တေပဵၼ်ၶွင်ၵိၼ် ပုၼ်ႈတႃႇတေၵိၼ်လဵင်ႉႁပ်ႉတွၼ်ႈပီမႂ်ႇတႆးႁဝ်းၶႃႈ ၶမ်ႈၶိုၼ်းၼႆႉၼႆၶႃႈၼေႃႈ။ တေမီးၽၵ်းၸွၵ်းၶႃႈ ၽၵ်းၵမ်ႇပွင်းၶႃႈၼေႃႈ ယဝ်ႉၵေႃႈ ၾရႅၼ်ႉၶျ်ၾရၢႆးၶႃႈ ၼိူဝ်ႉၵႆႇၶူဝ်ႈၼႆၶႃႈၼေႃႈ ယဝ်ႉၵေႃႈ ၼိူဝ်ႉၵႆႇႁင်းလေးၶႃႈၼေႃႈ ယဝ်ႉၵေႃႈ ယမ်းႁူဝ်မူၶႃႈ ယမ်းၶဝ်ႈၼူမ်ၸိၼ်းၼႆ ၸႃႉၵႂႃႇၸိူင်ႉၼႆၶႃႈၼေႃႈ။ ဢေႃႈၶႃႈ တီႈဢၼ်ပီႈၼွင်ႉႁဝ်းၶဝ်ၶႃႈႁၼ်ယူႇ ၵူၼ်းၵေႃႉပႃးထူင်တႆးၼႆႉၶႃႈၼေႃႈ ပဵၼ်ပေႃႈလဵင်ႉယူႇတီႈ ပေႃႈလဵင်ႉတီႈဢၼ်ႁဝ်းၶႃႈယူႇတီႈၶူင်းၵၢၼ်ၼႆႉၶႃႈၼေႃႈ ၶဝ်ၵေႃႈသႂ်ႇၵူၼ်းတႆးႁဝ်းၶႃႈမႃး သႂ်ႇထူင်တႆးႁဝ်းၶႃႈမႃးၼႆၶႃႈၼေႃႈ။ ပေႃးဝႃႈပဵၼ်ပွႆးပီမႂ်ႇတႆးႁဝ်း ၶဝ်ၵေႃႈသႂ်ႇတၢမ်းပီႈၼွင်ႉတႆးႁဝ်းမႃးၼႆၶႃႈၼေႃႈ။ တႄႉဝႃႈ ပေႃႈလဵင်ႉႁဝ်းၶႃႈ ၼႃႈႁၵ်ႉတႄႉတႄႉၼႆၶႃႈၼေႃႈ မိူၼ်ၸိူင်ႉဝႃႈၶဝ်ပွင်ႇၸႂ်ၼိူဝ်လုၵ်ႈၼွင်ႉတူဝ်ၸဝ်ႈၵဝ်ႇၼႆၶႃႈၼေႃႈ မႃးၸွႆႈ သၼပ်ႉသၼုၼ် ပုၼ်ႈတႃႇႁဝ်းၶႃႈတေႁဵတ်းပဵၼ်ပၢင်ပွႆးၼႆႉၸွမ်းၼႆၶႃႈၼေႃႈ။ လၢတ်ႈလႆႈဝႃႈ ပေႃႈလဵင်ႉၵေႃႈၸႂ်လီ ယဝ်ႉၵေႃႈပဵၼ်ဢၼ်ႁၵ်ႉလုၵ်ႈၼွင်ႉဝႆႉတႄႉတႄႉၼႆၶႃႈၼေႃႈ။ ၵေႃႈယိၼ်းၸူမ်းၶွပ်ႈၸႂ်ယႂ်ႇယႂ်ႇၼမ်ၼမ်တႄႉၼႆၶႃႈၼေႃႈ။ တုၵ်ႉတၢမ်ႇ မီးမႃး ၵဵဝ်ႇမိူဝ်ႈပၼ်ပူႇပၼ်မွၼ်ႇႁဝ်းၶႃႈ ဢမ်ႇပၼ်ဝၼ်းဝႆႉႁႆႈၼႆၶႃႈၼေႃႈ။ ၽုင်းၵဝ်ႇယႂ်ႇႁႆႈ လႆႈမႂ်ႇႁႆႈၶိုၼ်းၵႂႃႇ ပၢင်သိုပ်ႇပၢင် လုၵ်ႉ ယႃႇမူၼ်ႈၵျေႃႇၵျေႃႇ ၵူႈႁူဝ်ၵၼ် ၵူႈႁူဝ်ၵၼ် ၵူႈႁူဝ်ၵၼ်။ ၼႆႉၶႃႈၼေႃႈ ၶိုဝ်းၼိုင်ႈၶၢင်ႈၶႃႈ။ ဢေႃႈ တူဝ်တၢၼ်ႇမၼ်းယဝ်ႉၼႆၶႃႈၼေႃႈ။ ၼပ်ႉယမ်ၸွမ်ပိဝ် ၸိုင်ႈမိူင်းတႆးႁဝ်းၶႃႈ ဢွၼ်ၵၼ်ၵူႈၵေႃႉ။ ၶႅၼ်းတေႃႈ ၼပ်ႉယမ်ၸွမ်ပိဝ် ၼပ်ႉယမ် ယိုတ်း ယိုတ်း လုၵ်ႉတူဝ်လူင်တႆးလႆႈၵူႈၵေႃႉၶႃႈ။ ၵမ်းၼႆႉ ႁဝ်းၶႃႈဢွၼ်ၵၼ် မီးၸႂ်ၼပ်ႉယမ် ၸွမ်ပိဝ် ၸိုင်ႈမိူင်းတႆးႁဝ်းၶႃႈ ၵူႈၵေႃႉၶႃႈ။ ႁွင်ႉၸွမ်းၵၼ်ၵူႈၵေႃႉၶႃႈ။ မႂ်ႇသုင်ပီမႂ်ႇတႆး။ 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 ဢေႃႈ ၶႃႈ မီးၽဵင်းၼႆၶႃႈၼေႃႈ။ ဢေႃႈ သၼုၵ်ႉသၼၢၼ်ၵၼ် ၵေႃႈၶႃႈ တဵၼ်းလႆႈတဵၼ်းၸဝ်ႈၵေႃႈၶႃႈ။ ၸွမ်းၵူႈၵေႃႉၵူႈၵေႃႉၶႃႈ။ ဢေႃႈၶႃႈ ၼႆႉၵေႃႈ ၸဝ်ႈၼၢႆးႁဝ်းၶဝ်ၶႃႈ တေမႃးပိုတ်ႇၶူတ်ႇသျႅမ်ႇပဵင်း မိူၼ်ၵပ်းဝႃႈ ႁပ်ႉတွၼ်ႈပီမႂ်ႇတႆးၼႆၶႃႈၼေႃႈ။ ၵေႃႈယိၼ်းၸူမ်းယႂ်ႇၼမ်တႄႉၶႃႈ တီႈဢၼ်ပွင်ႇၸႂ်သေ ႁၵ်ႉလုၵ်ႈၼွင်ႉ ယဝ်ႉၵေႃႈ ပွင်ႇၸႂ်သေ ၸတ်းႁဵတ်းပၼ် ငၢၼ်းႁပ်ႉတွၼ်ႈပီမႂ်ႇတႆးႁဝ်းၶႃႈ ၸိူင်ႉၼႆၼႆၶႃႈၼေႃႈ။ ၼႂ်းၶလိပ်ႉႁဝ်းၶႃႈ တင်းမူတ်းတင်းသဵင်ႈၶႃႈၼေႃႈ ပေႃးဝႃႈမၼ်းလႆႈမီးတီႈၽိတ်းတီႈပိူင်ႈ တီႈႁိူင်ႈတီႈၵိူင်းၵႂႃႇၼႆ ပွႆႇဝၢင်းၶႂၢင်းပၼ်ႁဝ်းၶႃႈ ၵူႈၵေႃႉသေၵမ်းၼႆၶႃႈၼေႃႈ။ ၼႆႉၵေႃႈ ႁဝ်းၶႃႈမႃးၼႄၼမ်ႉၸႂ်ဝႃႈ ႁဝ်းၶႃႈယူႇတီႈလႂ်ၵေႃႈ ၵၢင်ၸႂ်ႁၵ်ႉၸိူဝ်ႉၶိူဝ်းတႆး ဢၼ်ဝႃႈၼၼ်ႉၵေႃႈ မၼ်းမီးယူႇတီႈလိုၵ်ႉလိုၵ်ႉၼႂ်းႁူဝ်ၸႂ်ၵူႈၵေႃႉယူႇၼႆၶႃႈၼေႃႈ။ ႁၵ်ႉၸိူဝ်ႉၸၢတ်ႈႁဝ်းၶႃႈ ႁၵ်ႉပီမႂ်ႇတႆး ႁၵ်ႉပီႈၼွင်ႉတႆးႁဝ်းၶႃႈၵူႈၵေႃႉၼႆၶႃႈၼေႃႈ။ ႁဝ်းၶႃႈၵေႃႈလႆႈမႃးသတႅင်း လႆႈမႃးၼႄၵၢင်ၸႂ်ဝႃႈ ႁဝ်းၶႃႈၵေႃႈပဵၼ်တႆးယူႇၼႂ်းဝူင်းလဵၵ်ႉလဵၵ်ႉဢွၼ်ႇတီႈၼိုင်ႈၼႆၶႃႈၼေႃႈ။ မိူၼ်ၸိူင်ႉႁဝ်းၶႃႈၸတ်းႁဵတ်းပဵၼ်ပၢင်ပွႆးတီႈၼႆႈၼႆၵေႃႈ ပဵၼ်ႁူမ်ႈတႆးၵေႃႉ ဢူၺ်းသေၵၼ် ယဝ်ႉၵေႃႈ ႁဝ်းၶႃႈၵေႃႈမႃးယူႇတီႈႁူင်းၵၢၼ်သေၵေႃႈ မႃးႁူပ်ႉမႃးထူပ်းၵၼ်သေ ယဝ်ႉၵေႃႈ ႁဝ်းၶႃႈၵေႃႈလႆႈမႃးႁဵတ်းၸတ်းပဵၼ်ပၢင်ပွႆး ႁပ်ႉတွၼ်ႈပီမႂ်ႇတႆးလဵၵ်ႉလဵၵ်ႉ ပုၼ်ႈတႃႇတီႈႁူင်းၵၢၼ်ႁဝ်းၶႃႈၼႆၶႃႈၼေႃႈ။ ပဵၼ်ဢၼ်မီးတၢင်းသိူဝ်းၸႂ်ဝႆႉတႄႉတႄႉၼႆၶႃႈၼေႃႈ။ ဢေႃႈၶႃႈ ပုၼ်ႈတႃႇၶလိပ်ႉႁူဝ်ၼႆႉတႄႉၵေႃႈ မီးၼင်ႇၼႆၵူၺ်းၶႃႈ။ ယိၼ်းၸူမ်းၶွပ်ႈၸႂ်ယႂ်ႇၼမ် တီႈဢၼ်တူၺ်းၶလိပ်ႉႁဝ်းၶႃႈ တေႃႇပေႃးသုတ်းပေႃးယဝ်ႉၼႆၶႃႈၼေႃႈ။ ယိၼ်းၸူမ်းယႂ်ႇယႂ်ႇၼမ်ၼမ်ၶႃႈ။ ပေႃးလႆႈၸႂ်လႆႈၵႄႈၶလိပ်ႉႁူဝ်ၼႆႉၵေႃႈ ယႃႇလိုမ်းၵူတ်းလၢႆႉ ၵူတ်းသပ်ႉသၶရၢႆႉ ပၼ်ပႃးႁဝ်းၶႃႈသေၵမ်းၶႃႈ။ မႂ်ႇသုင်တင်းသဵင်ႈၶႃႈ။